ၶၢႆႇသိုဝ်ႉမိူဝ်ႈ 15 ၶူပ်ႇ ၸူးၶၢႆႇသိုဝ်ႉၽိုၵ်းဢဝ် ထိုင်မႃးၶဝ်ၼႆႉ တေပဵၼ် 30 ပၢႆပီမိူင်းဢႃႈၶႃႈ။ တေၵိူတ်ႇလၢႆးဢူဝ်းၼႆႉ တႄႉမၼ်းပဵၼ်ၶွင်ၾၢင်ႉတူဝ်ၾၢင်ႉၶိင်း ပဵၼ်ဢၼ်တွၼ်ႈလႅၼ်သုၼ်ႇထီး မၼ်းၸုပ်ႈလီၵဵပ်းဝႆႉမႃး မၼ်းပဵၼ်ၶိူဝ်းႁဝ်း ၶိူဝ်းတႆး မၼ်းလီမေႃၵူႈၵေႃႉၵူႈၵူၼ်း။ ထွမ်ႇဢၼ်ၵူၼ်းထဝ်ႈၶႆႈပႄႇ ဢၼ်ႁႅၵ်ႈသိုပ်ႇသွၼ်ႈမႃးၼႆႉ ဝႃႈပဵၼ်ၵူၼ်းယိင်းဝႃႈၼႆ ဢၢႆႈဝႃႈ မၢင်ႁူႉၸိုဝ်ႈမၼ်း မႃးလႆႈမၢႆၸိုဝ်ႈမၢႆသဵင် ဢၼ်ၼၼ်ႉ ႁူႉၸိုဝ်ႈႁူႉသဵင် တႄႇသိူမ်ႇပူႇလူင်မိူင်းၵူဝ်မႃး တေမႃးၽႅဝ်ၸဵင်ႇငိုၼ်းသႃႇ တေသွၼ်ႈထိုင်ၶဝ်ၼႆႉ ဢၼ်မၼ်းမိူၼ်တေပဵၼ် ဢၼ်ႁဝ်းမႃးငၢမ်ႇတၢမ်မိုဝ်း ဢၼ်ႁဝ်းဢဵၼ်မွၵ်ႇမၼ်းၼႆႉ ဢဝ်ၵႃႈသိူင်ႇ ႁဵတ်းမိူၼ်ၼင်ႇ ၶွႆႈပဵၼ်ႁၢင်ႈသႅင်ဝႆႉ ပေႃးပဵၼ်ဢၼ်တႄႉမၼ်းဝႃႈ ငၢမ်ႇတၢမ်မိုဝ်း ဢၼ်ႁဝ်းၽိုၵ်းၼႆႉ ႁဝ်းၽိုၵ်းလွၵ်းၼႆႉ ႁဵတ်းၸုမ်းႁဝ်း ၶွႆႈပဵၼ်ႁၢင်ႈသႅင်ဝႆႉ ႁဝ်းသိူင်ႇလွၵ်းမၼ်းၼေႃႈ မၼ်းပဵၼ်တႄႉ ႁဝ်းၸေႃႇၸပ်းမၼ်း။